ၵွပ်ႈပိူဝ်ႈတႃပိင်ႇၺႃႇၸဝ်ႈဝွတ်ႇ လႄႈၶႂ်ႈႁၼ်တီႈလပ်းသိင်ႇလၢႆလၢႆၵူၺ်း။ ၵူၺ်းၵႃႈ ၵူၼ်းႁဝ်းၼႆႉ ၸၢင်ႈႁၼ်လေႃးၵႃႉလူင်လႆႈ ၸွမ်းၼင်ႇဢၼ်ႁဝ်းၶႂ်ႈႁၼ်ၼၼ်ႉယူႇ။ ၸႂ်ႈတႄႉဢေႃႈ။ ၸဝ်ႈႁဝ်းၼႆႉ ပဵၼ်ၽူႈယိင်ႈယႂ်ႇ ယိင်ႈယႂ်ႇတႄႉယဝ်ႉၶႃႈဢေႃႈ။ ၶႃႈမီးလွင်ႈၶီငဝ်ၼႂ်းၸႂ် ၸိုဝ်ႈၶႃႈႁွင်ႉဝႃႈ ယသ။ ၶႃႈၵိူတ်ႇမႃးၼႂ်းၼႃႈႁိူၼ်း ဢၼ်မၢၵ်ႈမီးလီတဵမ်ထူၼ်ႈ။ ၸူဝ်ႈပၢၼ်ၶႃႈ ဢမ်ႇလႆႈယၢပ်ႇၽိုတ်ႇသင်။ ၶႃႈမီးတၢင်းသိူဝ်းၽၢႆႇၼွၵ်ႈ။ ၶႃႈၸွမ်းၸႂ်ၵိလေႇသႃႇၸဝ်ႈၵဝ်ႇ။ ၵူၺ်းၵႃႈ ၼႂ်းၸႂ်ၶႃႈၼႆႉ ယင်းတိုၵ်ႉၶီငဝ်ယူႇ၊ ႁဵတ်းႁႂ်ႈႁႅင်းၸႂ်ၶႃႈတူၵ်းလူင်း။ မီးမၢင်ၵေႃႉ ၶၢၼ်ၸႂ်ၸွမ်းတၢင်းတုၵ်ႉၶၸဝ်ႈၵဝ်ႇ၊ လႆႈယူႇၸွမ်းတၢင်းၵွတ်းၽၢၼ်၊ လႆႈႁပ်ႉလွင်ႈဢမ်ႇတြႃး လႄႈ မီးၵူၼ်းထႅင်ႈတင်းၼမ် ဢၼ်လႆႈတုၵ်ႉၶၼႂ်းၸႂ်။ ယၵ်ႉတူၺ်းၵႂႃႇၸွတ်ႇၸွတ်ႇလူး ယသ။ မၼ်းႁၢင်ႈလီၼႃႇ လူင်ၼႆႉ။ မိူဝ်ႈမႂ်းတေၵျွၵ်းလူင်းၼၼ်ႉ ႁဵတ်းသင်လႄႈ မႂ်းဢမ်ႇႁၼ်တၢင်းႁၢင်ႈလီၼႆႉလႃႇ။ ၵွပ်ႈၶႃႈဢမ်ႇတၼ်းၾၢင်ႉတူၺ်းမၼ်း၊ ယွၼ်ႉပိူဝ်ႈၵုမ်ႇထွမ်ႇသဵင်တုၵ်ႉၶၼႂ်းၸႂ်ၸဝ်ႈၵဝ်ႇၵူၺ်း။ တေႃႈလဵဝ်ၼႆႉ မႂ်းယဵၼ်ယဝ်ႉ၊ မႂ်းထိင်းၸႂ်လႆႈ။ ၵူၺ်းၵႃႈ သၽႃႇဝတႄႉ မၼ်းဢမ်ႇပႆႇလႅၵ်ႈလၢႆႈ။ သၢႆတႃမႂ်းၵူၺ်းဢိူဝ်ႈ ဢၼ်လႅၵ်ႈလၢႆႈ။ ဢၼ်မီးၼမ်ပူၼ်ႉတီႈၼၼ်ႉ ပႅၵ်ႉသမ်ႉဝႃႈတေပဵၼ်တၢင်းသိူဝ်းၵေႃႈ မၼ်းတေထႅင်ႈပၼ်တၢင်းတုၵ်ႉၶၵူၺ်းဢိူဝ်ႈ။ ၵွပ်ႈၼႆ ႁႂ်ႈပႆၸွမ်းသဵၼ်ႈတၢင်းသၢႆၵၢင်၊ မႂ်းၸင်ႇတေႁၼ်လွင်ႈတႄႉဢၼ်ပဵၼ်ယူႇ၊ မႂ်းၸင်ႇတေထူပ်းတၢင်းၵတ်းယဵၼ်ၼႂ်းၸႂ်ဢိူဝ်ႈ။ ႁပ်ႉၶႃႈပဵၼ်တပႄးသေၵမ်း။ ႁဝ်းၸႂ်ႉၸၢတ်ႈပၢၼ်ငၢႆႈငၢႆႈလူမ်လူမ်၊ ႁဝ်းၼွၼ်းၼိူဝ်လိၼ် လႄႈႁဝ်းၵေႃႈၵိၼ်ၼင်ႇၵႃႈ ဢၼ်ပိူၼ်ႈယိုၼ်ႈပၼ်ၼၼ်ႉၵူၺ်း။ ၶႃႈၽွမ်ႉတႃႇတေၵျၢင်ႉၵမ်၊ ဢမ်ႇတၢပ်ႈလူဝ်ႇလႆႈၶိုၵ်ႉၶႅမ်ႉ၊ ၵူၺ်းၵႃႈႁႂ်ႈမီးယိူင်းမၢႆ။ ၵူၼ်းၵူႈၵေႃႉ ဢၼ်ၵိူတ်ႇမႃးၼႂ်းလေႃးၵႃႉၼႆႉ မီးသုၼ်ႇလႆႈႁပ်ႉတၢင်းႁူႉၵူႈၵေႃႉ၊ ၶဝ်ၵေႃႈလူဝ်ႇသိုပ်ႇယၢင်ႈၵႂႃႇၵူၺ်း။